ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းဝႆႉ ဢဝ်ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ တူၺ်းလွၵ်ႈဝႆႉလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇသဵင်ႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဢၼ်ဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ဢၼ်ၼႆႉမၼ်းမွၵ်ႇၼႄလွင်ႈတၢင်းတီႈဝႃႈ တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ႁဝ်းသေသေ ဢၼ်ႁဝ်းၵၢၼ်ႉလုမ်းလႃးပတ်းသုၵ်ႈသီသူၺ်ႇ ထူဝ်း ႁၵ်ႉမၼ်းယူႇၼၼ်ႉၼႆႉ တီႈတႄႉတႄႉမၼ်းၼႆႉၵေႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၵွပ်ႈပိူဝ်ႈသင်လႄႈၼႆ ၶိုဝ်းႁဝ်းပေႃးႁူႉဢၼ်သၽေႃးတီႈဝႃႈ ပေႃးႁူႉဝႃႈမၼ်းဢမ်ႇၸႂ်ႈၶွင်ႁဝ်းၼႆၸိုင် ႁဝ်းတေႁဵတ်းၵၢၼ်လီၼႆႉ ႁဝ်းတေဢမ်ႇၵူဝ် ႁဝ်းတေမီးလွင်ႈတၢင်းၶတ်းၸႂ်။ ၸူဝ်ႈၵႃႈယၢင်ႈဢွၼ်ႇၼိုင်ႈ ၶိုပ်ႈဢွၼ်ႇၼိုင်ႈ သွၵ်ႇဢွၼ်ႇၼိုင်ႈၵူၺ်းၵေႃႈ မၼ်းမီးၵႃႈၶၼ်ပုၼ်ႈတႃႇ ဢၼ်ႁဝ်းတေယၢၵ်ႈၵႂႃႇတၢင်းၼႃႈၼႃႇ။ ပေႃးဝႃႈလွင်ႈတၢင်းလီၼႆႉ ဢိတ်းဢွၼ်ႇၼိုင်ႈလႄႈသင် ႁဵတ်းၼမ်လႆႈၵႃႈႁိုဝ်ၼၼ်ႉလႄႈသင်ၼႆၵေႃႈ လႆႈဝႃႈမၼ်းမီးၵႃႈမီးၶၼ်ပုၼ်ႈတႃႇၼႂ်းၽဝၸၢတ်ႈ တီႈႁဝ်းလႆႈမႃးၵိူတ်ႇမႃး မၼ်းမီးၵႃႈမီးၶၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မၼ်းမီးၵႃႈမီးၶၼ်ၼႃႇ။ ၶႂ်ႈႁဵတ်းသင် ၶႂ်ႈၵႂႃႇတၢင်းလႂ်ၼႆၵေႃႈ တေလႆႈမႃးႁဵတ်းသၢင်ႈဢဝ်တီႈၼႂ်းမိူင်းၶူင်းၵၢင်ၼၼ်ႉၼႆႉ။ ဝၢႆးသေသုတ်း ဢၼ်ႁဝ်းပဵၼ်ၵူၼ်းၵႂႃႇယဝ်ႉတႄႉၵေႃႈ မၼ်းၸၢင်ႈႁဵတ်းသင်ဢဝ်ဢႃႈ။ ဢၼ်ၸႃႉပဵၼ် ဢၼ်ႁဝ်းယၢမ်ႈ ဢၼ်ၸႃႉဢၼ်ႁဵတ်းၵုသူဝ်ႇၼမ်ၵေႃႈ မၼ်းတေလႆႈၵႂႃႇႁပ်ႉၽွၼ်းၵုသူဝ်ႇၶွင်မၼ်းတီႈႁဵတ်းဝႆႉ။ တီႈဢၼ်လႆႈႁဵတ်းဢၵုသူဝ်ႇၼမ်ၼႆၵေႃႈ တေလႆႈႁပ်ႉၽွၼ်းဢၵုသူဝ်ႇ တီႈလႆႈႁဵတ်းဝႆႉ တေလႆႈသၢႆၼီႈၶိုၼ်းၼၼ်ႉၼႃႇ တေလႆႈၸၢမ်ႇပူၺ်ႈ တီႈလွင်ႈၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ။ ၸင်ႇဝႃႈ ၼႂ်းၽဝတီႈႁဝ်းၵိူတ်ႇမႃးပဵၼ်ၵူၼ်းၼၼ်ႉ မၼ်းယူႇၸွမ်းၵၢမ်ႇ ၵမ်ႇမုတ မၼ်းတၼ်ႇတိလေႃးၵေႃးၼႆႉ မၼ်းမႃးၸွမ်းၵၢမ်ႇတီႈႁဝ်းလႆႈႁဵတ်းဝႆႉ။ ၵၢမ်ႇမၼ်းဝႃႈၼႆႉ မၼ်းပဵၼ်လေႃးၵ ၵမ်ႉၵၢမ်ႇလီ ၵမ်ႉၵၢမ်ႇႁၢႆႉ ၵမ်ႉၵုသူဝ်ႇလီ ၵမ်ႉၵုသူဝ်ႇဢမ်ႇလီ ၸိူင်ႉၼႆ ၵေႃႈယင်းတိုၵ်ႉၸွမ်းၵၢမ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼင်ႇၵဝ်ႇ။ ဢမ်ႇၸႂ်ႈယူႇယူႇလႄႈ မၼ်းတေၽုတ်းဢွၵ်ႇမႃး လူၺ်ႈမၼ်းဢမ်ႇမီးႁဵတ်ႇႁၢင်ႈဢၵျွင်းၼႆ ဢမ်ႇၸႂ်ႈ။ ယင်းၵေႃႈလႆႈႁဵတ်းဝႆႉတၢင်းလင်ၼႆႉ ၸင်ႇတေလႆႈမႃးႁပ်ႉပူၺ်ႈယူႇၽွင်းယၢမ်းလဵဝ်ၼႆႉ။ ႁဵတ်းလီႁဵတ်းႁၢႆႉၵေႃႈ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉလႄႈ မၢင်ပွၵ်ႈၼႆႉ မၼ်းဢမ်ႇလူဝ်ႇပႂ်ႉထိုင်မိူဝ်ႈၸၢတ်ႈလင်ပၢၼ်ၵွၼ်ႇ တီႈဢၼ်ႁဝ်းလႆႈႁဵတ်းသင်ဝႆႉလႄႈ ဢမ်ႇႁူႉ။ ၼႂ်းၽဝၸၢတ်ႈၼႆႉၵူၺ်း ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ တိုၼ်းလႆႈၶၢမ်ႇၵမ်းလဵဝ်ၵေႃႈမီးယူႇ။ မၢင်ပွၵ်ႈ မၼ်းပႆႇမႃးထိုင်ၼႆၵေႃႈ ပႆႇတၼ်းၶၢမ်ႇလိူဝ်သေၼၼ်ႉၵူၺ်း။ ပေႃးမႃးထိုင်ယဝ်ႉၼႆၵေႃႈ ၵၢၼ်ပဵၼ်လႆႈၶၢမ်ႇ ၵမ်းလီၵမ်းႁၢႆႉ ၵမ်းၶူဝ်ၵမ်းႁႆႈ ပေႃးဝႃႈမၼ်းလႆလွင်ႈၸွမ်းၵၢမ်ႇ သင်ဝႃႈႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ ဢၼ်ယူႇၼိူဝ်ၵၢမ်ႇတင်းသဵင်ႈၼႆႉ ပဵၼ်လေႃးၵုတ်ႉတရႃႇ။ ၵူၼ်းႁဝ်းမၼ်းႁဵတ်းၵၢမ်ႇၼႆႉ ၵွပ်ႈပိူဝ်ႈလႆႈ ၶႂ်ႈလႆႈၽွၼ်းဢၵျူဝ်းမၼ်းၼႆ ၸင်ႇလႆႈႁဵတ်း။ ဢဝ်တင်ႈတႄႇလွင်ႈတႃႇၼ သီႇလ သမထ ဝႃႈၸိူင်ႉၼၼ် ၵွပ်ႈပိူဝ်ႈပိူၼ်ႈႁူႉလွင်ႈဢၵျူဝ်းမၼ်းၼႆ ပိူၼ်ႈႁဵတ်း မုင်ႈမွင်းဢၵျူဝ်းမၼ်းလႄႈႁဵတ်း။ ၵူၺ်းၵႃႈ လွင်ႈၵၢၼ်ႁဵတ်းဝိပသ်သၼႃႇၼႆႉ ဢၼ်လႂ်မၼ်းတေယူႇၼိူဝ်ၵၢမ်ႇ ပူၼ်ႉၵၢမ်ႇၵႂႃႇၼၼ်ႉၼႃႇ ၵေႃႈၵၢမ်ႇၼႆႉ မၼ်းယင်းတေလႆႈႁပ်ႉၵူၺ်ႈ ၵၢမ်ႇတီႈလႆႈႁဵတ်းဝႆႉယူႇလူး။ ၵူၺ်းၵႃႈ ပေႃးလေႃးၵုတ်ႉတရႃႇၼႆႉ မၼ်းယိူင်းၸူးထိုင်ၼိပ်ႉပၢၼ်ႇ ၼႃႇ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ႁွင်ႉဝႃႈ ယိူင်းၸူးဢၼ်သုင်သုတ်း မိူင်းၼိပ်ႉပၢၼ်ႇမၼ်းၼၼ်ႉ မၼ်းမီးၵိူတ်ႇ မီးၵႄႇ မီးထဝ်ႈ မီးပဵၼ် မီးတၢႆ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၸိူင်ႉၼၼ်ၵေႃႈ မၼ်းတေဢမ်ႇတုၵ်ႉၶၼႃႇ။ ဢဝ်ဢၼ်ဝႃႈ ယိူင်းၸူးၼၼ်ႉၼႃႇ ဢၼ်ႁဝ်းႁဵတ်းၵၢၼ်တြႃး ဝိပသ်သၼႃႇၼႆႉၵေႃႈ ဢၼ်သုင်သုတ်းမၼ်းၼႆႉ ပဵၼ်ၼိပ်ႉပၢၼ်ႇ။ ၽြႃးပဵၼ်ၸဝ်ႈ ၵူႈသူသူ မုၼ်သူသႅၼ်ပႃးၼႆႉၵေႃႈ ယိူင်းၸူးဝေႇၼေယျသတ်ႉတဝႃႇၼႆႉ ႁွတ်ႈထိုင်တီႈမိူင်းၼိပ်ႉပၢၼ်ႇ တီႈၵတ်းယဵၼ်။ ၵွပ်ႈပိူဝ်ႈဝႃႈ မၼ်းသၢမ်းသႃႇ မၼ်းၵတ်းယဵၼ်လႄႈ ၵွပ်ႈပိူဝ်ႈမၼ်းမီးတႄႉလႄႈ ၽြႃးပဵၼ်ၸဝ်ႈ လီႁေႃးဝႆႉ။ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းဢမ်ႇမီးလေႃးၵုတ်ႉတရႃႇၼႆ ႁဝ်းတေၼႄၼႃႇ ဢူဝ်ႈ ၼႂ်းၽဝၸၢတ်ႈၼႆႉၼႆႉ တင်ႈတႄႇႁဝ်းႁူႉၵႂၢမ်းမႃး ႁဵတ်းၵေႃႈႁဵတ်းလီ ဢၼ်လီၼႆႉ ဢမ်ႇႁဵတ်း ႁဵတ်းလီမႃးသေႇသေႇ ပိူဝ်ႈၵႃႈဢမ်ႇပႆႇလႆႈ ဢၵျူဝ်းလီၼႆႉၼႃႇ မၼ်းမုင်ႈမွင်းၽဝၸၢတ်ႈၼႆႉ ဢၼ်ပိူၼ်ႈႁဵတ်းဢမ်ႇလီ ႁဵတ်းမိူၵ်ႈႁဵတ်းလိူင်ႇယူႇၼႆႉ လႆႈလီယူႇတိၵ်းတိၵ်းၼႆႉ ပေႃးဝႃႈမၼ်းတိတ်းၵၢမ်ႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ ႁဵတ်းလီၶႂ်ႈလႆႈလီၼၼ်ႉၼႃႇ ႁဵတ်းႁၢႆႉၵေႃႈ ပိူဝ်ႈဝႃႈၶႂ်ႈတဵၵ်းတဵင်ပိူၼ်ႈ ႁဵတ်းလီႁဵတ်းႁၢႆႉ။ ၼႆႉၵေႃႈ ပိူဝ်ႈၼၼ်လႄႈ ပေႃးမၼ်းသွမ်းၵၢမ်ႇၼႆႉ မၼ်းပဵၼ်ၸိူင်ႉၼၼ်။ ပေႃးၵၢမ်ႇမၼ်းပႆႇသူင်ႇၽွၼ်းဢၵျူဝ်းတိူဝ်းၼႆၵေႃႈ ၸႂ်ၼႆႉမၼ်းၸၢင်ႈတူၵ်းလႆႈၼႃႇ။ ပေႃးလေႃးၵုတ်ႉတရႃႇၼႆႉ မၼ်းယူႇၼိူဝ်ၵၢမ်ႇတင်းသဵင်ႈ ဢမ်ႇမုင်ႈမွင်းသူးတွင်း ၶႂ်ႈပဵၼ်ၼၼ်ပဵၼ်ၼႆ ဢမ်ႇမုင်ႈမွင်းသူးတွင်းသင်။ ပိူဝ်ႈၵႃႈ ပဝ်ႉမၢႆဢၼ်သုင်သုတ်းၼႆႉ ၼင်ႇႁိုဝ်လႄႈ တေႁွတ်ႈၵႂႃႇတီႈယိူင်းဢၢၼ်း တီႈပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ ဢၼ်ၼၼ်ႉၵေႃႈပဵၼ်ပိူင်လူင် ၼၼ်ႉၵေႃႈပဵၼ်ၼမ်ႇပၢတ်ႈၼိုင်ႈ။ ၼႆႉမၼ်းပွင်ႇဝႃႈ ဢမ်ႇသွမ်းၵၢမ်ႇဢဝ်ဢႃႈ၊ မၼ်းတေပူၼ်ႉၵၢမ်ႇ မၼ်းတေယူႇၼိူဝ်ၵၢမ်ႇ မၼ်းတေတတ်းၵၢမ်ႇ။ ၵူၼ်းႁဝ်းၼႆႉ ပေႃးသွမ်းၵၢမ်ႇၼႆႉ မၼ်းပူၼ်ႉတုၵ်ႉၶလႆႈပွၵ်ႈၼႃႇ။ ပေႃးၵုသူဝ်ႇၵၢမ်ႇသုတ်း သမ်ႉမႃးႁပ်ႉၵူၺ်ႈဢၵုသူဝ်ႇ၊ ၵမ်းလႆႈႁပ်ႉၵုသူဝ်ႇ ၵမ်းႁပ်ႉၵုသူဝ်ႇ ၵမ်းလီ ၵမ်းႁၢႆႉ ၵမ်းၶူဝ် ၵမ်းႁႆႈ ၵမ်းၶၢၼ်ၸႂ် ၵမ်းသိူဝ်းၸႂ်။ ဢၼ်ၼႆႉ မၼ်းတိုၼ်းမွၵ်ႇၼႄၵူႈၶိင်ႇဢႃႈ။ ၵၢမ်ႇၼႆႉ မၼ်းမွၵ်ႇလူၺ်ႈလွင်ႈတၢင်း တီႈဢၼ်ႁဝ်းပဵၼ်ယူႇ။ ပေႃးၸႂ်ႁဝ်းဢမ်ႇလီၼႆၵေႃႈ မီးလွင်ႈတၢင်းၶၢၼ်ၸႂ်တုၵ်ႉၶၼႃႇၼႆၵေႃႈ ၼၼ်ႉႁွင်ႉဝႃႈ ဢၵုသူဝ်ႇ ၵၢမ်ႇႁဵတ်းပၼ်မႃးၼႆႉၼႃႇ။ မၼ်းၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုင်ႈယုင်ႈၵူဝ်ၵူဝ် ဢၼ်လႂ်ၵေႃႈ မိူၼ်ဢူၵ်းမိူၼ်ၸႂ် ၵူႈၸိူဝ်ႉၵူႈလွင်ႈၼႆႉ ၼႆႉႁွင်ႉဢၵုသူဝ်ႇၵၢမ်ႇ ပၼ်ၽွၼ်းဢၵျူဝ်း။ ၵုသူဝ်ႇၵၢမ်ႇၵေႃႈဢမ်ႇၸႂ်ႈ ဢၵုသူဝ်ႇၵၢမ်ႇၵေႃႈဢမ်ႇၸႂ်ႈ ပိူၼ်ႈႁွင်ႉဝႃႈ ၵၢမ်ႇဢမ်ႇၶၢဝ်ဢမ်ႇလမ်ၼႆႉ ဢၼ်ပိူၼ်ႈလႆႈသမထၼၼ်ႉ ဢဝ်ဢယုင်ႇၸႂ်ၵႂႃႇဝႆႉတီႈလႂ်တီႈၼိုင်ႈ။ ပိူဝ်ႈၵၢမ်ႇမၼ်းပဵၼ်ၵၢမ်ႇဢေႃႈႁႃႉၼႆ ပဵၼ်ၵၢမ်ႇဢေႃႈ ယင်းတိုၵ်ႉပဵၼ်ၵၢမ်ႇဢေႃႈ။ ဢၵုသူဝ်ႇၵၢမ်ႇၼႆႉ ဢွၼ်ၼႂ်းလူင်းတၢင်းတႂ်ႈ သတိရၸ်ႉသၢၼ်ႇ ပဵတ်ႉတ ဢသုရၵၢႆႇ ၼႃႇရၢႆး။ ၵုသူဝ်ႇၵၢမ်ႇၼၼ်ႉ ဢွၼ်ႁႂ်ႈၵိူတ်ႇပဵၼ်ၵူၼ်းလႄႈ ပဵၼ်ၽီ မၼ်းႁွင်ႉဝႃႈ ၵၢမ်ႇၶၢဝ်ၼႃႇ။ ၵၢမ်ႇလမ်ၼၼ်ႉ ဢွၼ်ႁႂ်ႈလူင်းတၢင်းတႂ်ႈ။ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ ဢွၼ်ႁႂ်ႈၶိုၼ်ႈတီႈမိူင်းသၢင် ပထမ တုတိယ ၶိုၼ်ႈၵႂႃႇ ယဝ်ႉတႄႉ ႁႅင်းၽႂ်ႁႅင်းမၼ်း တေၸၢင်ႈလႆႈမွၵ်ႈၵႃႈႁိုဝ်။ ပိူဝ်ႈၵႃႈယင်းတိုၵ်ႉပဵၼ်ၵၢမ်ႇယူႇ။ ပိူဝ်ႈၵႃႈ လေႃးၵုတ်ႉတရႃႇၼႆႉ မၼ်းတတ်းၵၢမ်ႇမူတ်းမူတ်းသဵင်ႈသဵင်ႈ။ တႃႇတေတတ်းၵၢမ်ႇလႆႈၼၼ်ႉၼႆၵေႃႈ တီႈဢမ်ႇလႆႈတီႈၼၼ်ႈ ပျေႃႇမူၼ်ႈသိူဝ်း ၸင်ႇဝႃႈ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼႃႇ တုၵ်ႉၶၼႆႉ မၼ်းမႃးၵူႈၸိူဝ်ႉၵူႈလွင်ႈ၊ လွင်ႈတၢင်းၶၢၼ်ၸႂ် လွင်ႈတၢင်းဢမ်ႇသိူဝ်းၸႂ်ၼႆႉ မၼ်းမႃးၵူႈၽၢႆႇၵူႈပၢႆး။ မၢင်ပွၵ်ႈၼႆႉ မၼ်းမႃးတီႈတူဝ် ၵေႃႈတေလႆႈၸုၼ်ႉတူဝ်၊ မၢင်ပွၵ်ႈမႃးတီႈၸႂ်ၼႆႉ ၵေႃႈတေလႆႈၸုၼ်ႉၸႂ်၊ မၢင်ပွၵ်ႈမႃးတီႈၸဵပ်းၼႆႉ ၵေႃႈတေလႆႈၸုၼ်ႉၸဵပ်း။ လိူဝ်သေသၢမ်တူဝ်ၼႆႉၵေႃႈ ပေႃးတေဝႃႈ ဢဝ်တီႈမၼ်းငၢႆႈငၢႆႈ၊ ၵမ်းပၼ်ႇမႃးတၢင်းတူဝ် ၵမ်းပၼ်ႇမႃးတၢင်းၸႂ် ၵမ်းပၼ်ႇၵႂႃႇတၢင်းၸဵပ်း လဵၼ်ႈလဵဝ်ပၼ်ႇယူႇၸိူင်ႉၼႆၵေႃႈ ႁဝ်းၵေႃႈလူဝ်ႇႁတ်းၸုၼ်ႉၼႃႇ၊ မၼ်းယူႇတီႈလႂ်ၵေႃႈယဝ်ႉဢႃႈ။ ၶွင်ဝႃႈမၼ်း ဢမ်ႇၸႂ်ႈၶွင်ႁဝ်းတႄႉလူး။ မၼ်းႁူမ်ၸူမ်းတႃႇတေႁပ်ႉလႆႈယူႇသေႇသေႇ ၸွင်ႇဝႃႈႁၼ်ယူႇ ႁူႉယူႇ ယွမ်းႁပ်ႉလႆႈသေႇသေႇ ယဝ်ႉဝၢင်းပဵၼ်ဢၼတ်ႉတလႄႈ ၼႃႇ။ ပေႃးပဵၼ်လႆႈၵွၼ်ႇ မၼ်းၸင်ႇတေၸၢင်ႈတတ်းတၼ်ႇႁႃႇ။ ပေႃးဢမ်ႇတတ်းတၼ်ႇႁႃႇ ဢမ်ႇဢဝ်တၼ်ႇႁႃႇလူင်းလႆႈၼႆႉ ဢုပႃႇတၢၼ်ႇၼႆႉၵိူတ်ႇယဝ်ႉၼႃႇ။ ၵွပ်ႈပိူဝ်ႈမီးတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈႁႂ်ႈပဵၼ်ၼႆႉ တၼ်ႇႁႃႇဝႃႈၼၼ်ႉ မၼ်းၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈယႃႈသၢၼ်ဢၼ်လီ ၸိူၵ်ႈၼုင်ႈ ၸိူၵ်ႈသႂ်ႇ ၸိူၵ်ႈထီႈဢၼ်လီ ဢၼ်သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်ၶႅမ်ႉ ၸႂ်ဢမ်ႇၸိူၵ်ႈၼႃႇ။ ၵွပ်ႈပိူဝ်ႈမီးလွင်ႈတၢင်း ၶႂ်ႈထွမ်ႇၶႂ်ႈႁၼ် ၶႂ်ႈၼုင်ႈၶႂ်ႈၵိၼ် ၶႂ်ႈထိုဝ်ၸိူၵ်ႈၼႃႇယဝ်ႉၼၼ်ႉလႄႈ မၼ်းၸင်ႇလႆႈၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ဢၼ်ၼႆႉဢၼ်ၼၼ်ႉ။ ၵူၺ်းၵႃႈ မၼ်းၸိူၵ်ႈဢၼ်လီ ဢမ်ႇၸႂ်ႈ ႁူၼၼ်ႉ မၼ်းၸၢင်ႈထွမ်ႇဢၼ်ၽိတ်း၊ တႃၼၼ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်ၸၢင်ႈၼူမ်ဢၼ်ၽိတ်း၊ သူပ်းၼၼ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉၸၢင်ႈထီႉၸၢင်ႈၼုင်ႈဢၼ်ၽိတ်း၊ ၸႂ်ၼၼ်ႉၸိူၵ်ႈဢၼ်ၽိတ်း။ မိူဝ်ႈမၼ်းမီးလွင်ႈတၢင်းဢၼ်ၽိတ်းဝႆႉယဝ်ႉၼႆၸိုင် ပဵၼ်ဢုပႃႇတၢၼ်ႇ ၸႂ်ၸပ်းၸွႆး။ ပေႃးၸႂ်ၸပ်းၸွႆးဢုပႃႇတၢၼ်ႇယဝ်ႉ ၵၢမ်ႇၽဝ ပေႃးၵၢမ်ႇမၼ်းဝႃႈ ၽဝ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇမၼ်းဝႃႈၼၼ်ႉ ၵမ်ႇမၼိမိတ်ႈၼႆႉ ယူႇယူႇ ပေႃးပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် ဢုပႃႇတၢၼ်ႇ ၸႂ်ၸပ်းၸွႆး ၵမ်ႇမၼိမိတ်ႈ မိူၼ်ၾႆးလူမ်းႁႅင်း ၾႆးလုၵ်ႉ လိၼ်ၶႅင်ၼမ်ႉႁႅင်ႈၼၼ်ႉ ၸႂ်ႁဝ်းတေယိူၼ်ႉလႆႈမွၵ်ႈၵႃႈႁိုဝ် ပဵၼ်ၸႂ်တေႃးသၼႆႉ ပဵၼ်ၸႂ်လေႃးၽၼႆႉ ပဵၼ်ၸႂ်မေႃးႁမႃႇၼၼႆႉ ပေႃးပဵၼ်ၸႂ်တေႃးသၼႆၸိုင် ၸႂ်လမ် ၸႂ်ၵမ်ႇ ၸႂ်ဢုပ်ႇ ၸႂ်ႁၢႆႉ ထၢင်ႇၽိတ်းၵေႃႉၼၼ်ႉ ထၢင်ႇၽိတ်းၵေႃႉၼႆႉ ႁႃၽိတ်းဢၼ်ၼႆႉ ႁႃၽိတ်းဢၼ်ၼၼ်ႉ ႁဵတ်းၸိူင်ႉၼႆ တိၵ်းတိၵ်းၼႆၸိုင်ၼႆ ဢၵုသူဝ်ႇၵၢမ်ႇၼၼ်ႉ မၼ်းၵိူတ်ႇၶိုၼ်ႈ ႁွင်ႉဝႃႈ ၵမ်ႇမၼိမိတ်ႈ လႆႈႁၼ်ၾႆးလုၵ်ႉလုၵ်ႉဝႆႉ ႁၼ်မိူၼ်ၼင်ႇမီးၵူၼ်းၼုင်ႈၶူဝ်းလႅင်ဢၼ်လႄႈ ယၢပ်ႇၸိူၵ်ႈလႄႈ ယၢပ်ႇၶွၼ်ႉၼႆႉ မီးပႃးမၢႆ တႃႇတေမႃးဢဝ်ႁဝ်းၵႂႃႇၼၼ်ႉၼႃႇ။ ၼႆႉ ပေႃးၸႂ်တေႃးသႁႅင်းႁၢဝ်ႈၼႃႇ ႁၢဝ်ႈႁႅင်းၼႃႇ မႃး ဢၼ်ၼၼ်ႉၼႃႇ ၵမ်ႇမၼိမိတ်ႈ ၼၼ်ႉၼႃႇ တေလူင်းမိူဝ်းၵႂႃႇ မိူင်းၼႃးလၢႆး။ ၵေႃႈလႆႈ ၵမ်ႇမၼိမိတ်ႈ ထႅင်ႈပိူင်ၼိုင်ႈ မိူဝ်ႈယင်းပႆႇၵႂႃႇ မိူဝ်ႈၸဵပ်းၵႅၼ်းတူင်ႉတွတ်ႇၼႆႉသင်ၼၼ်ႉ ယင်းတိုၵ်ႉၸႂ်တိတ်းၸႂ်ၸပ်းၸႂ်ပႅၼ်း သေလၢႆၼၼ်ႉသေလၢႆၼႆႉ မီးၸႂ်လေႃးၽႁၢဝ်ႈႁႅင်းၶႅၼ်ႇၼႃႇ ၸႂ်တိတ်းလုၵ်ႈတိတ်းလၢၼ် ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းဢူဝ်းၸႃႇဢေႇတၼႃႇ ၸႂ်တိတ်းပီႈတိတ်းၼွင်ႉ ဢမ်ႇၽၢတ်ႇလႆႈ ယူႇတီႈလႂ်ၵေႃႈ ယင်းတိုၵ်ႉၸႂ်တိတ်းယူႇ ၼႆႉႁွင်ႉဝႃႈပဵၼ်လေႃးၽ။ ၼႆႉၵမ်ႇမၼိမိတ်ႈၵိူတ်ႇယဝ်ႉၼႃႇ။ ပေႃးပဵၼ်လေႃးၽၵိူတ်ႇမႃးၼႆႉ မၼ်းယဝ်ႉၼႆဝႃႈ လေႃးၽၵႄႇႁႃႉ လေႃးၽယႂ်ႇႁႃႉ လေႃးၽၵၢင်ၵၢင်ႁႃႉ။ ပေႃးၸႂ်တိတ်းဢူဝ်းၸႃႇဢေႇတၼႃႇ ၶူဝ်းၶွင်ငိုၼ်းၶမ်းၼႆႉၵေႃႈ ၵႂႃႇပဵၼ်ပိၵ်ႉတႃႇၼၼ်ႉၼႃႇ ၵႂႃႇပႂ်ႉ ၵေႃႈပႂ်ႉႁိူၼ်းပႂ်ႉဢူဝ်းၸႃႇ ၶူဝ်းၶွင်ငိုၼ်းၶမ်းၼၼ်ႉၼႃႇ။ ၵူၺ်းၵႃႈ ပေႃးၸႂ်လေႃးၽ လေႃးလႄးၸွမ်းၸႂ် မေႃးႁၼႆၸိုင်ၼႆႉ ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ၶႂ်ႈၽၢတ်ႇ ၶႂ်ႈၽႃႈ ၸိူင်ႉၼႆ လွင်ႈၽႂ် လွင်ႈလုၵ်ႈ လွင်ႈလၢၼ် လွင်ႈသင်ၼႆ ၸိူင်ႉၼႆ ယူႇယူႇ ၸႂ်ၶၢတ်ႇၵႂႃႇ ၵေႃႈၸၢင်ႈၵႂႃႇပဵၼ်ငူးၼႆႉ သင် ပဵၼ်ဝူင်ႈပဵၼ်မႅင်း ယူႇၸွမ်းႁိူၼ်း တီႈဢၼ်ႁဝ်းၸႂ်တိတ်းၼၼ်ႉ ၵႂႃႇပဵၼ်မႃပဵၼ်မႅဝ်းၼႆႉ သင်ၸိူင်ႉၼႆ မၼ်းၵေႃႈဝႃႈ တၢႆၵေႃႈ တေဢမ်ႇၵိူတ်ႇတီႈလႂ်ၼႆႉ တေပွၵ်ႈၶိုၼ်းမႃးၵိူတ်ႇတီႈလုၵ်ႈၶိုၼ်းၵူၺ်း လၢၼ်ၶိုၼ်းၵူၺ်းၼႆႉ မၼ်းယင်းပႆႇတၼ်းတႄႇၼႃႈႁိူၼ်းတူၺ်းလူး ယူႇမၼ်းလဵင်ႉမႃလဵင်ႉမႅဝ်း လၢၼ်ၶဝ်တွင်ႉမႃတွင်ႉမႅဝ်းၼၼ်ႉ ၸႂ်မေႃးႁ ပေႃးမီးၸႂ်မေႃးႁၵိူတ်ႇၶိုၼ်ႈၼႆႉ မၼ်းၸၢင်ႈဢဝ်ယၢင်ႇပဵၼ်တြႃးၼႃႇ လပ်းသိင်ႇၽိတ်းၼႃႇ ႁွင်ႉမေႃးႁၼႆႉ လပ်းသိင်ႇၽိတ်း ဢမ်ႇႁူႉတေဢဝ်လႂ် ဢမ်ႇႁူႉလီႁူႉႁၢႆႉ မိူဝ်ႈလပ်းသိင်ႇဝႆႉ ဝၵ်ႉတၢဝ်းႁၢၼ်လႂ်ၵေႃႈဢမ်ႇလႆႈ။ ၸွင်ႇဝႃႈ ၵမ်ႇမၼိမိတ်ႈ ပေႃးႁၼ်ပႃႇထိူၼ်ႇၶဵဝ်ၼႃႇ ၼႆႉ ဢမ်ႇၵႂႃႇပဵၼ်သတ်းတိရိတ်ႉသၢၼ်ႇ ယူႇၸွမ်းထိူၼ်ႇ ပဵၼ်ၵႂၢင် ပဵၼ်ပႃႇ ပဵၼ်ၽၢၼ်းၼႆႉ ၸိူင်ႉၼႆ ယူႇၼႂ်းထိူၼ်ႇၼႂ်းပႃႇ။ ပေႃးႁၼ်ၼမ်ႉၵေႃႈပဵၼ်ပႃ ႁၼ်ၵူၼ်းဢုပ်ႇဢူဝ်းၵၼ်ၼမ်ၼမ်ဝႆႉ မိူၼ်ၼင်ႇၵူၼ်းၶဝ်ႈၶၢပ်ႇတၢတ်ႇဝႆႉၼႆႉ ၵေႃႈပဵၼ်မႃဝႃႈ။ ၼႆႉ ပေႃးတၢႆလူၺ်ႈလွင်ႈမေႃးႁ။ ပေႃးတၢႆလူၺ်ႈလွင်ႈမႃႇၼၼႆႉၼႃႇ ဢတ်ႉတမႃႇၼၼႃႇ မၼ်းၵႆႉလေႃးလႄးၵၼ်ဝႃႈ ဢတ်ႉတမႃႇၼၼၼ်ႉ မိူဝ်ႈႁဵတ်းလီၵေႃႈမီး မိူဝ်ႈႁဵတ်းႁၢႆႉၵေႃႈမီးဝႃႈ။ ၵၢၼ်လီၵေႃႈႁဵတ်းဝႆႉ ၵၢၼ်ဢမ်ႇလီၵေႃႈႁဵတ်းဝႆႉၼၼ်ႉၼႃႇ။ ၵေႃႈလႆႈႁဵတ်းဝႆႉဢဝ်လူး ၵၢၼ်လီၵေႃႈ မိူဝ်ႈၶုၵ်းၸႂ်လႆႈၵၢၼ်လီၵေႃႈ ၵႃႈလႆႈႁဵတ်းသင်ဝႆႉ မၼ်းဢမ်ႇဢဝ်ဝႆႉပဵၼ်ၼမ်ႉၼၵ်း ၵေႃႈလႆႈႁဵတ်းဝႆႉၵႃႈၼၼ်ႉၼႆႉ။ ဢၼ်လႂ်လႆႈႁဵတ်းဝႆႉ တီႈဢၼ်မၼ်းမီးၸႂ်ႁူမ်ၸူမ်း လွင်ႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ မၼ်းဝႆႉပဵၼ်ၼမ်ႉၼၵ်း ဝူၼ်ႉဝႃႈ ၵဝ်လႆႈႁဵတ်းတၢင်းလီဝႆႉယူႇလူး ၼႆ။ ၵေႃႈ လွင်ႈတၢင်းဢၼ်ဢမ်ႇလီၵေႃႈ သမ်ႉပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၸွမ်းၼႆၼႃႇ။ ဢၼ်လီၵေႃႈလႆႈႁဵတ်း ဢၼ်ဢမ်ႇလီၵေႃႈလႆႈႁဵတ်း ၸိူင်ႉၼႆ လေႃးလႄးသုၼ်သၢၼ်ၵၼ်။ ၵမ်းၼႆႉ ထိုင်တီႈတၢႆၵႂႃႇၼႆႉ ၵေႃႈပဵၼ်ဢသုရၵၢႆ လေႃးလႄးၼၼ်ႉၼႃႇ ႁွင်ႉဝႃႈ သုၼ်သၢၼ်ၼၼ်ႉၼႃႇ။ လိူၼ်မႂ်ႇၵေႃႈ ပဵၼ်ၶုၼ်ၽီၼၢင်းၽီ ယူႇၸွမ်းတူၼ်ႈမႆႉတူၼ်ႈတွၵ်ႇ ယူႇၸွမ်းထိူၼ်ႇၸွမ်းပႃႇ ၼေႃႈဝႃႈ။ ပေႃးလိူၼ်လွင်ႈမႃးၼႆႉ ႁၢင်ႈၵႂႃႇတူၵ်းၼႃးလၢႆးၼႆႉ ပဵၼ်ပဵၵ်ႉတၢင်ႇၼႆႉ ၸိူင်ႉၼႆ။ ၼေႃႈ ပေႃးၵၢင်ဝၼ်းပဵၼ်ၶုၼ်ၽီ ၵၢင်ၶိုၼ်းမႃး ႁၢင်ႈပဵၼ်ပဵၵ်ႉတၢင်ႇၼႆႉၵေႃႈမီးၼႃႇ။ မၼ်းလေႃးလႄးသုၼ်ၵၼ် သုၼ်သၢၼ်ၵၼ်။ ၼႆႉ ၵူၼ်းႁဝ်းၵႆႉလႆႈဝႃႈ ၵၢမ်ႇမၼ်းလူးၼႆၼႃႇ။ ယၢင်ႇဝႃႈ မၼ်းယဝ်ႉတီႈၵၢမ်ႇတိၵ်းတိၵ်းၼၼ်ႉၼႃႇ။ ၵႂႃႇၸွမ်းၵၢမ်ႇမၼ်း ပဵၼ်ၸွမ်းၵၢမ်ႇမၼ်း ၼႆႉ ၵၢမ်ႇမၼ်းလီလူးၼႆႉ ပဵၼ်ၵေႃႈၼႆႉ ၵၢမ်ႇလီလီၼႃႇ။ ႁဵတ်းၸိူင်ႉလႂ် မီးတီႈမီးၵၢမ်ႇ ၸိူင်ႉလႂ် ၵၢမ်ႇမၼ်းလီသုတ်းၼႆၼၼ်ႉ ၵမ်းၼႆႉၼႆႉ မၼ်းတေဢမ်ႇမီးၽႂ်ဝႃႈ ဢၼ်တေတတ်းၵၢမ်ႇလႆႈၼႆႉ ၵူၼ်းႁဝ်းလေႃးၵၼႆႉ မၼ်းတေၵႂႃႇၸွမ်းၵၢမ်ႇ ယူႇၸွမ်းၵၢမ်ႇ။ ၼႆႉမၼ်းယင်းတိုၵ်ႉပဵၼ်လေႃးၵၼႃႇ။ ပေႃးလေႃးၵုတ်ႉတရႃႇၼႆႉ မၼ်းတတ်းၵၢမ်ႇ။ ၵူၺ်းၵႃႈ လွင်ႈတတ်းၵၢမ်ႇၼၼ်ႉ လွင်ႈဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ မၼ်းဢမ်ႇႁၢႆၼႃႇ။ လွင်ႈတၢင်းလီၼၼ်ႉ မၼ်းတိုၵ်ႉတေၸွမ်းႁဝ်းသေႇသေႇၼႃႇၵေႃႈ။ ၵူၺ်းၵႃႈ ပေႃးတတ်းၵၢမ်ႇလႆႈၼႆၼႆႉၸိုင် ၵၢၼ်တီႈၽိုၵ်းတတ်းၵၢမ်ႇလႆႈၼၼ်ႉၼႆၵေႃႈ တေလႆႈမႃးႁဵတ်းၵၢၼ်ဝိပသ်သၼႃႇၵွၼ်ႇ။ ဢၼ်မၼ်းႁတ်းၸုၼ်ႉ ၽိုၵ်းတႃႇတေၸုၼ်ႉတူဝ်ၸုၼ်ႉၸႂ် တႃႇတေၸုၼ်ႉၸဵပ်း တႃႇတေၸုၼ်ႉၶၼ်ႇထႃႇ ဢၼ်ၼႆႉမၼ်းၸင်ႇတေတတ်းၵၢမ်ႇလႆႈ။ ၸင်ႇဝႃႈ ပေႃးတတ်းၵၢမ်ႇလႆႈၵေႃႈ မၼ်းလီၼၼ်ႉၼႃႇ။ ပေႃးယင်းတိုၵ်ႉပိုင်ႈဢိင်ၼိူဝ်သေၵၢမ်ႇမူႇၼႆၵေႃႈ မၼ်းတေလႆႈၸႂ်ႉၼီႈယူႇတိၵ်းတိၵ်း။ ဢဝ်ၼီႈၵဝ်ႇ ႁဵတ်းၼီႈမႂ်ႇ လႆႈဝႃႈ ၸႂ်ႉၼီႈတိၵ်းတိၵ်းၼႃႇ။ ၵၢမ်ႇလီၵေႃႈယဝ်ႉ ၵၢမ်ႇဢမ်ႇလီၵေႃႈယဝ်ႉ လႆႈဝႃႈ ယင်းတိုၵ်ႉထုၵ်ႇၼီႈယူႇ ယင်းလူဝ်ႇမႃးသၢႆႈၼီႈယူႇ။ ၵူၺ်းၵႃႈ ပေႃးမၼ်းယူႇၼိူဝ်ၵၢမ်ႇ မၼ်းတတ်းၵၢမ်ႇလႆႈယဝ်ႉၵေႃႈ ယဝ်ႉဢႃႈ ဢမ်ႇမီးဢႃႈ ၼီႈၼႆႉ ၼီႈၵဝ်ႇၵေႃႈဢမ်ႇမီးဢႃႈ ၼီႈမႂ်ႇၵေႃႈ တိုၼ်းဢမ်ႇႁဵတ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ လူဝ်ႇမႃးသၢႆႈၼီႈၵၼ်ဢႃႈ လူဝ်ႇမႃး လူဝ်ႇမႃးယူႇၼႂ်းၸၼ်ႉ ၼႂ်းတုၵ်ႉၵတိပုင်ႇဢႃႈ တီႈၵေႇသုတ်းမၼ်းၵေႃႈ ႁပ်ႉၽွၼ်းလီၶွင်ၵၢမ်ႇၼႆႉ ၽွၼ်းၸၢၼ်ႈၵေႃႈ တေဢမ်ႇမီးထႅင်ႈဢႃႈ။ ဢၼ်ၼၼ်ႉၼႆႉ မၼ်းလီပဵၼ် မၼ်းလီႁဵတ်း မၼ်းလီသၢင်ႈတိုဝ်းၵမ်။ ပေႃးဢမ်ႇပဵၼ်ၼၼ်ၼႆၼႆႉ တႃႇႁဝ်းတေလႆႈသၢႆႈတႅၼ်းၶိုၼ်း လွင်ႈတၢင်းဢၵုသူဝ်ႇၼႆႉ မၼ်းၼမ်ၼႃႇ။ ၸင်ႇဝႃႈ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းဢၵုသူဝ်ႇ ပူၼ်ႉလွင်ႈတၢင်းၵၢမ်ႇႁၢႆႉၼၼ်ႉၼႆၵေႃႈ ႁဝ်းတေလႆႈတတ်းႁူဝ်ႁၢၵ်ႈငဝ်ႈ ၵၢမ်ႇတီႈမၼ်းပဵၼ်ယူႇၼၼ်ႉ လွင်ႈယူႇၼိူဝ်ၵၢမ်ႇ ဢၼ်ယူႇၼိူဝ်ၵၢမ်ႇၼႆႉ ပဵၼ်လေႃးၵုတ်ႉတရႃႇ။ တႃႇတေတတ်းၵၢမ်ႇလႆႈၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ပေႃးဢၼ်ၸွမ်းၵၢမ်ႇၶွင်ၼႆႉ ယင်းတိုၵ်ႉၶႂ်ႈမူၼ်ႈပျေႃႇ ၶႂ်ႈပဵၼ်ၵူၼ်းလီၽီမႅတ်ႈ ၶႂ်ႈပဵၼ်ၵူၼ်းပဵၼ်ၽီပဵၼ်သၢင်ၼႃႇ မၼ်းၵေႃႈယင်းၶႂ်ႈဢဝ်ၵၢမ်ႇ ၶႂ်ႈႁပ်ႉၽွၼ်းၵၢမ်ႇလီယူႇ။ ၵူၺ်းၵႃႈ ၵူၼ်းၵေႃႈဢမ်ႇၶႂ်ႈပဵၼ်ၽီ ၵေႃႈဢမ်ႇၶႂ်ႈပဵၼ်သၢင် ၵေႃႈဢမ်ႇၶႂ်ႈပဵၼ်ဢႃႈ။ မုင်ႈမွင်းသူးတွင်းၶႂ်ႈပဵၼ်ယဝ်ႉဢႃႈ။ ၶႂ်ႈပူၼ်ႉတၢင်းတုၵ်ႉၶလႄႈ ၵွပ်ႈပိူဝ်ႈဝႃႈ ၽီၵေႃႈတုၵ်ႉၶ သၢင်ၵေႃႈတုၵ်ႉၶ ၵူၼ်းၵေႃႈတုၵ်ႉၶ ပူၼ်ႉတၢင်းတုၵ်ႉၶလႄႈ ၵွပ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၶႂ်ႈပူၼ်ႉတၢင်းတုၵ်ႉၶ။ ပေႃးၶႂ်ႈပူၼ်ႉတၢင်းတုၵ်ႉၶၵေႃႈ တေလႆႈႁူႉၸၵ်းတုၵ်ႉၶ သေလႆႈပူၼ်ႉ။ ဢၼ်ပူၼ်ႉ ဢၼ်ႁဝ်းၼိုင် ႁဝ်းၽိုၼ်ႉ ႁဝ်းတူင်ႉၼႆႉ တွင်ႉၸဵပ်းမႃး လူဝ်ႇၵိၼ်ယႃ ႁူဝ်ၶႆႈမႃး လူဝ်ႇၵိၼ်ယႃ ဢၼ်ၼၼ်ႉၼႆႉ မၼ်းၸႂ်ႈ ပူၼ်ႉမဵဝ်းၼၼ်ႉၸႂ်ႈ။ ပူၼ်ႉၼႆႉဝႃႈၼၼ်ႉ မၼ်းၶႂ်ႈပဵၼ်သင်ၵေႃႈယဝ်ႉ ၼႂ်းၸူဝ်ႈႁဝ်းၼင်ႈတြႃးၼႆႉ ၶိုဝ်းႁဝ်းၸုၼ်ႉ မၼ်းၶႂ်ႈၸဵပ်းႁူဝ်ၵေႃႈႁိုဝ် ၸဵပ်းတွင်ႉၵေႃႈႁိုဝ် ၸဵပ်းဢႅဝ်ၵေႃႈႁိုဝ် ၸဵပ်းလင်ၵေႃႈႁိုဝ်ၵေႃႈ ၸုၼ်ႉ။ ပေႃးထိုင်မိူဝ်ႈႁဝ်းပေႃးမႃးၼႆႉ မၼ်းဢမ်ႇမီးသင်လႄႈ ၼၼ်ႉၼႃႇပဵၼ်တြႃး။ တႄႇပေႃးမိူဝ်ႈႁဝ်းယင်းတိုၵ်ႉယူႇ ၵေႃႈယင်းပဵၼ်ယူႇၼႆတႄႉ ၼၼ်ႉလႄႈပဵၼ်ယေႃးၵႃႇ တၢင်းပဵၼ်ႁဝ်း။ မိူဝ်ႈႁဝ်းယင်းတိုၵ်ႉၼင်ႈယူႇၼႆႉ မၼ်းၸဵပ်းၶၢၼ်ႁူၵ်းၶၢၼ်ၸႂ်ၼႃႇ။ ၸဵပ်းၼၼ်ႉၸဵပ်းၼႆႉ ႁူဝ်ပေႃးတေပုတ်း ပေႃးတေၶၢတ်ႇ သႆႈပေႃးတေဢွၵ်ႇ ယၢဝ်းပေႃးတေၶၢတ်ႇဢႃႈ မိူဝ်ႈၼင်ႈၵႃႈၼၼ်ႉၼႃႇ။ ၵေႃႈလႆႈထိုင်မိူဝ်ႈပေႃးၼႆႉ သမ်ႉမိူၼ်ပေႃးဝိတ်းပႅတ်ႈဢႃႈ မီးသင်ဢႃႈ ၼၼ်ႉမၼ်းပဵၼ်တြႃးဢၼ်ၼၼ်ႉ။ ပေႃးဢွၵ်ႇမႃးၵေႃႈ သမ်ႉမီးသင်ယူႇ ၵေႃႈလၢႆလၢႆ ပေႃးဢမ်ႇႁဵတ်းၵၢၼ်တြႃးၵေႃႈ သမ်ႉပဵၼ်သင်ၼႆႉ ဢၼ်ၼၼ်ႉမၼ်းပဵၼ်တြႃးႁဝ်း တွင်းဝႆႉ မၼ်းၸၢမ်းႁဝ်းဢႃႈ။ ၼၼ်ႉႁဝ်းလူဝ်ႇၸုၼ်ႉလႆႈဢႃႈ။ မၼ်းမႃးၵူႈမဵဝ်း ၵိလေႇသႃႇၼႆႉ မၢင်ၽဝ်ႇမၢင်ပွၵ်ႈ ယေႃးၵႃႇ တီႈဢၼ်ႁဝ်းယၢမ်ႈပဵၼ်ဝႆႉ ဢၼ်ႁဝ်းယၢမ်ႈၵူဝ် ဢၼ်ယၢမ်ႈတုမ်ႉတိူဝ်ႉဝႆႉ ဢၼ်တၢင်းတၢင်းၼႆႉ မၼ်းၵႆႉမႃးပျႃး ၵႆႉမႃးမွၵ်ႇ ၵႆႉမႃးဢွၵ်ႇၼႄ။ ပေႃးပဵၼ်ၼၼ်မႃးၼႆႉ ႁဝ်းတေၵူဝ်ၼႃႇ ဢလူဝ်း ပဵၼ်ၸိူင်ႉၼႆၼႆႉ ၵမ်းတၢႆယဝ်ႉ ၵမ်းသႆႈတေပုတ်းတေၶၢတ်ႇယဝ်ႉ ၵမ်းၸႂ်ၶၢတ်ႇယဝ်ႉ။ ၵူၺ်းၵႃႈ ပေႃးႁဝ်းပေႃးၵႂႃႇယဝ်ႉၼႆ ႁဝ်းပူင်ယဝ်ႉၼႆ ႁဝ်းပဵၼ် ႁၢႆမူတ်း။ ၼၼ်ႉၼႆႉ ပွင်ႇ ၶိုဝ်းပွင်ႇၸႅင်ႈလႅင်းသႂ်ဝႃႈ ၼၼ်ႉပဵၼ်တြႃး။ ပေႃးႁဝ်းၼင်ႈၼႆ ပဵၼ်တြႃး။ ပေႃးႁဝ်းပေႃးသမ်ႉပဵၼ် မၼ်းပဵၼ်တြႃး။ ၵူၺ်းၵႃႈ ၼင်ႈၵေႃႈယဝ်ႉ ၸုၵ်းၵေႃႈယဝ်ႉ ၼွၼ်းၵေႃႈယဝ်ႉ ယၢင်ႇၵေႃႈပဵၼ်ယူႇသေႇသေႇၼၼ်ႉလႄႈ ဢၼ်ၼၼ်ႉပဵၼ်ယေႃးၵႃႇႁဝ်း။ ၸင်ႇဝႃႈ ယေႃးၵႃႇမၢင်ၸိူဝ်ႉမၢင်လွင်ႈၼႆႉ ယႃၼႆႉမၼ်းႁၢႆ၊ ယေႃးၵႃႇမၢင်မဵဝ်းၼႆႉ ယႃၵေႃႈႁၢႆ ယႃၵေႃႈႁၢႆ၊ ယေႃးၵႃႇမၢင်မဵဝ်းၼႆႉ ယႃၵေႃႈတၢႆ ယႃၵေႃႈတၢႆဢႃႈ။ မၼ်းပဵၼ်ၸိူင်ႉၼၼ်ၵၼ်။ ၵူၺ်းၵႃႈ ယေႃးၵႃႇၵိလေႇသႃႇၼႆႉ ပေႃးဢမ်ႇယႃမၼ်းဢမ်ႇႁၢႆ၊ ၵႂႃႇၼႂ်းၽဝၸၢတ်ႈပၢၼ်လႂ်ၵေႃႈ လႅၼ်ႈၵႂႃႇၸွမ်းႁဝ်း မၼ်းဢမ်ႇၸႂ်ႈၸၢတ်ႈၼႆႉ။ ၵႂႃႇပဵၼ်ၽီပဵၼ်သၢင် ပဵၼ်ၵူၼ်းမဵဝ်းႁိုဝ်ၵေႃႈယဝ်ႉဢႃႈ တိုၼ်းတိတ်းၸပ်းၵပ်းၵႂႃႇသေႇသေႇဢႃႈ။ ၼႂ်းယေႃးၵႃႇ 1500 ၼႆႉ ၵႂႃႇၵူႈၸွတ်ႇၵူႈၸေးဢႃႈ။ ဝႃႈပဵၼ်ၽီပဵၼ်သၢင် ဝႃႈပဵၼ်ၵူၼ်း တူဝ်မီးရုပ်ႈၼၢမ်ႇၶၼ်ႇထႃႇ တင်းမူတ်းတင်းသဵင်ႈၼႆႉ တိုၼ်းၽႃႈလႆႈယေႃးၵႃႇ 1500 ၼႆႉ ဢၼ်ၼႆႉ ပေႃးဢမ်ႇယႃၼႆႉ မၼ်းဢမ်ႇႁၢႆ။ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ပွင်ႇဝႃႈ ယႃယေႃးၵႃႇ တီႈမၼ်းပဵၼ်ယူႇ 1500 ၼၼ်ႉၼႃႇ။ ၼင်ႇႁိုဝ်လႄႈ ယေႃးၵႃႇ 1500 ၼၼ်ႉ မၼ်းတေတူၵ်းပႅတ်ႈၼၼ်ႉ။ ပေႃးမၼ်းတူၵ်းပႅတ်ႈယဝ်ႉၵေႃႈ မၼ်းတိုၼ်းတေဢမ်ႇပဵၼ်ႁႂ်ႈပွၵ်ႈဢႃႈ။ ႁွင်ႉဝႃႈ မၼ်းပဵၼ်ဢမတ။ လႆႈယႃႈယႃဢမ်ႇတၢႆဢႃႈ။ ယႃႈယႃႁဝ်းပဵၼ်ယူႇ ၼႂ်းၽဝၵူၼ်းႁဝ်းမိူဝ်ႈလဵဝ်ၼႆႉ မၢင်ပွၵ်ႈၵေႃႈ ပေႉယူႇ တေႃႇတေႁၢႆၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယႃသဵင်ႈၼႆ ဢမ်ႇပေႃးထၢင်ႇၼႆႉ မၼ်းႁၢႆၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းဢမ်ႇႁၢႆတႄႉတႄႉၼႃႇ။ ပေႃးႁူဝ်ၶႆႈ ပေႃးၵိၼ်ယႃႁူဝ်ၶႆႈ တေႃႇတေၶႅၼ်းၼိတ်ႉၼိုင်ႈ ပေႃးယႃသဵင်ႈယဝ်ႉၼႆႉ ပေႃးပူၼ်ႉဝၼ်းၵႂႃႇ သမ်ႉပဵၼ်ထႅင်ႈၼႆႉ မၼ်းႁၢမ်ႈႁႂ်ႈၸူဝ်ႈၶၢဝ်း ႁၢမ်ႈႁႂ်ႈၸူဝ်ႈၵႅပ်ႉဝႆႉ။ ယေႃးၵႃႇ ဢၼ်ယႃပိူၼ်ႈႁဵတ်းမိူဝ်ႈလဵဝ်ၼႆႉ ၵူၺ်းၵႃႈ ဢၼ်ႁဝ်းဝႃႈ ယႃဢမ်ႇတၢႆၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ ႁၢႆတေႃႇၸူဝ်ႈသုတ်းပၢၼ်ဢႃႈ။ ယႃဢမ်ႇတၢႆၼၼ်ႉ ႁွင်ႉဝႃႈ ယႃဢမတၼၼ်ႉ။ ယႃဢမ်ႇတၢႆ ပဵၼ်သင်လႃႇ ပဵၼ်ဢၼတ်ႉတ။ ပေႃးမၼ်းလႆႈယႃဢမ်ႇတၢႆယဝ်ႉၼႆၵေႃႈ ၸႂ်ႈဝႃႈ ၼႂ်းၸၢတ်ႈၼႆႉ ၸၢတ်ႈၼႃႈတၢင်းၼႃႈ ၵေႃႈဢမ်ႇမီးထႅင်ႈယဝ်ႉ။ ၸွင်ႇတေလႆႈမႃးလွင်ႈတၢင်းတီႈမၼ်းပဵၼ်ၼိၸ်ႉၸ ၸွင်ႇတေလႆႈမႃးတီႈပဵၼ်သၼ်တိသုၶ။ သၼ်တိဢၼ်ဝႃႈၼၼ်ႉ မၼ်းဢမ်ႇမီးလွင်ႈတၢင်းၽေးတၢင်းမႆႈ။ မၼ်းၵိုတ်းဝႆႉလွင်ႈတၢင်းတုၵ်ႉၶတင်းသဵင်ႈ ႁွင်ႉဝႃႈသၼ်တိ။ သုၶ လိူဝ်သေသုၶဢၼ်ၼိုင်ႈဢၼ်လဵဝ်ဝႆႉ လွင်ႈတၢင်းဢၼ်လိူဝ်ၼၼ်ႉမႆႈ။ လွင်ႈတၢင်းတုၵ်ႉၶၼၼ်ႉ မၼ်းၵိုတ်းပႅတ်ႈၵမ်းလဵဝ်ၼႆႉ ႁွင်ႉဝႃႈသၼ်တိၼႆႉ ၵိုတ်းပႅတ်ႈ။ သၼ်တတိၼႆႉ သိုပ်ႇပဵၼ်သိုပ်ႇလု။ ပေႃးသၼ်တတိၼႆႉ သိုပ်ႇပဵၼ်သိုပ်ႇလု။ ပေႃးဝႃႈသၼ်တိၼႆႉ ႁႂ်ႈၵိုတ်းၼၼ်ႉၼႃႇ၊ မီးသိုပ်ႇ မီးပဵၼ် မီးလု။ ဢေႃႈ သၼ်တိသုၶ ၵိုတ်းပႅတ်ႈလွင်ႈတၢင်းတုၵ်ႉၶတင်းသဵင်ႈ လိူဝ်သေသုၶဢၼ်လဵဝ်ဝႆႉ။ ဢမတထၢတ်ႈၼႆႉ လႆႈမႃးလွင်ႈဢမတ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ။ ၼႆႉ ဢၼ်ႁဝ်းမႃးႁဵတ်းၵၢၼ်ၽွင်းယၢမ်းလဵဝ်ၼႆႉ ပေႃးႁတ်းၸုၼ်ႉႁတ်းၽႃႁတ်းဝၢင်း ယႃႇပေၵူဝ်မၼ်းတေယွမ်း။ ႁဝ်းၸုၼ်ႉတူဝ်ႁဝ်းတီႈတီႈ မၼ်းတေလဵၵ်ႉလူင်းမိူၼ်မူတ်ႉ ဢမ်ႇၸႂ်ႈ။ မၼ်းလဵၵ်ႉၸိူင်ႉၼၼ်။ ႁဝ်းၸုၼ်ႉလႆႈၵေႃႈ မၼ်းလီၵၼ်ၼၼ်ႉ။ ဢၼ်မၼ်းတေသူင်ႇၽွၼ်းဢၵျူဝ်းမႃးၼႆႉ မီးတင်းၼမ်။ ဢၼ်ႁဝ်းၸုၼ်ႉ ႁဝ်းၽႃ ႁဝ်းဝၢင်းၼၼ်ႉ လွင်ႈဢၼ်မၼ်းတေႁပ်ႉၽွၼ်းဢၵျူဝ်းၼႆႉ တဵမ်ၵႂႃႇမူတ်းဢႃႈ ၼႂ်းလေႃးၵႃႉၼႆႉ။ ပေႃးဢမ်ႇမီးတီႈသႂ်ႇယဝ်ႉ ၽွၼ်းဢၵျူဝ်းမၼ်းတေမႃးတင်းၼမ်ၼၼ်ႉ။ ဢၼ်ႁဝ်းႁၵ်ႉမၼ်းၼႃႇၼၼ်ႉ မၼ်းသမ်ႉယွမ်းၼႂ်းတီႈဢၼ်ၼၼ်ႉ။ ႁဵတ်းၵႂႃႇႁႂ်ႈမၼ်းလဵၵ်ႉလူင်း လဵၵ်ႉလူင်း ဢၼ်ႁဝ်းႁၵ်ႉမၼ်းၼႃႇ မၼ်းပိူင်ႈၵၼ်ၸိူင်ႉၼႆ။ ပေႃးႁဝ်းၶႂ်ႈမီးၼႆ ပၼ်တိၵ်းတိၵ်းၵႂႃႇ။ ပေႃးၶႂ်ႈမၢၵ်ႈမီးလီပဵၼ် ၵူႈၸိူဝ်ႉၵူႈလွင်ႈၼႃႇ ၼိပ်ႉပၢၼ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ပေႃးၶႂ်ႈလႆႈၼႆ လူဝ်ႇႁတ်းၸုၼ်ႉဢႃႈ။ ၸုၼ်ႉၵူႈၸိူဝ်ႉၵူႈလွင်ႈ ၸုၼ်ႉပႃးတူဝ်ပႃးၸႂ်ပႃးၸဵပ်း ၸုၼ်ႉပႃးၶၼ်ႇထႃႇႁဝ်းၸိူဝ်းၼႆႉ။ ဢၼ်တီႈမၼ်းတေပႂ်ႉဝႆႉတၢင်းၼႃႈၼႆႉ မၼ်းၼမ်ယႂ်ႇၵႂၢင်ႈၼႃႇ။ ႁဝ်းၵိၼ်ပေႃးဢမ်ႇသဵင်ႈဢႃႈ။ ပေႃးမိူၼ်ၼင်ႇလူဝ်ႇလႆႈၵႂႃႇ ႁဵတ်းၵၢၼ်ႁိူဝ်ႉၵၢၼ်မွႆႈ လူဝ်ႇၵႂႃႇႁႃသိုဝ်ႉၽၵ်းသိုဝ်ႉယိူဝ်ႈ ၸွမ်းၵၢတ်ႇၸွမ်းလီဢဝ်ဢႃႈ။ မၼ်းတိုၼ်းၵိူတ်ႇၶိုၼ်ႈႁင်းၵူၺ်းမၼ်းၼႃႇ။ မိူၼ်ႁဝ်းပဵၼ်တူၼ်ႈပတိသၢၼ်ၼၼ်ႉၼႃႇ ၶႂ်ႈလႆႈယၢင်ႇၵေႃႈ ၵႂႃႇဝိတ်းဢဝ်ၵႂႃႇ။ ပေႃးႁတ်းၸုၼ်ႉၼႆ မၼ်းပေႃးၵႂႃႇႁဵတ်းပၼ်ႁဝ်းဝႆႉဢႃႈ။ မၼ်းၸႂ်တေႁၢႆလၢႆၼႃႇ။ ၸုၼ်ႉမဵဝ်း ဢၼ်ၸုၼ်ႉၶၼ်ႇထႃႇၼႆႉ ၽြႃးပဵၼ်ၸဝ်ႈႁဝ်းသွၼ်ၼႆႉ မၼ်းသွၼ်တႄႉဢႃႈ။ မၼ်းၸုၼ်ႉၼႆႉ မၼ်းၸုၼ်ႉတႄႉၸုၼ်ႉတီႈလႂ်ၵႄႈၼႃႇ။ ၵူၺ်းၵႃႈ ဢၼ်တီႈမၼ်းၵႂႃႇႁဵတ်းဝႆႉ မၼ်းပေႃးမီးဝႆႉဢဝ်ၼႃႇ၊ မၼ်းၵႂႃႇႁဵတ်းႁၢင်ႈသၢင်ႈပွင်ဝႆႉလွင်ႈဢၼ်ႁဝ်းၸုၼ်ႉၼႃႇ။ ၶႂ်ႈလႆႈၵေႃႈ မၼ်းတိုၼ်းလႆႈဢဝ်။ ၵူၺ်းၵႃႈ လွင်ႈဢၼ်ႁဝ်းဢမ်ႇၸုၼ်ႉၼႆႉ ဢၼ်ႁဝ်းဢမ်ႇၶႂ်ႈပၼ် ၶႂ်ႈယိုၼ်ႈ ၶႂ်ႈႁိုဝ်ၼၼ်ႉၼႆႉ ထၢင်ႇဝႃႈမၼ်းတေၼမ်ၼႆႉ မၼ်းသမ်ႉၵႄႇလူင်း ၵႄႇလူင်း ၵႄႇလူင်း လဵၵ်ႉလူင်း လဵၵ်ႉလူင်း တိၵ်းတိၵ်းဢႃႈ။ ဢုၵ်ႉၸႃႇ ၶူဝ်းၶွင်ႁဝ်းၼၼ်ႉ ဢမ်ႇၸႂ်ႈဝႃႈႁဝ်းၶႂ်ႈပၼ်ၶႂ်ႈယိုၼ်ႈၼႆႉ မၼ်းတေၼမ် ဢမ်ႇၸႂ်ႈ။ မၼ်းၼမ်ၼႂ်းၽဝၸၢတ်ႈၼႆႉ ၸၢတ်ႈၼႃႈမၼ်းၼႆႉ တိုၼ်းၼမ်လႃးလႃး။ မၼ်းတေလဵၵ်ႉလူင်း လဵၵ်ႉလူင်း လဵၵ်ႉလူင်း တိၵ်းတိၵ်းဢႃႈ။ မၼ်းႁွင်ႉဝႃႈ ယိင်ႈပၼ်ၵေႃႈ ယိင်ႈၼမ်ဢႃႈ၊ ယိင်ႈထီႇၵေႃႈ ယိင်ႈယွမ်းၼၼ်ႉၼႃႇ။ ပေႃးတေဢဝ်ၼႂ်းတြႃးဝႃႈ မိူၼ်ၼင်ႇၸဝ်ႈဝေႇသၼ်ႇတရႃႇ ဝႃႈတီႈႁင်းၼၢင်းမထီးၼၼ်ႉၼႃႇ၊ မိူဝ်ႈၸၢတ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်သၢင်ႈတႃႇၼပႃႇရမီႇၼၼ်ႉ မၼ်းႁဵတ်းၵႂႃႇႁဵတ်းမႃးၼႆႉၵေႃႈ မၼ်းယူႇမၼ်းတၢၼ်းယူႇသေႇသေႇ ဢူဝ်ႈ ဝေႇသၼ်ႇတရႃႇၼႆႉ ၵမ်းၼႆႉ ၸင်ႇတေမီးမိူင်းၵလိင်ႇတရၢတ်ႈၼႆႉ ၽီၶဝ်ၵေႃႈ သမ်ႉၶႂ်ႈသၢင်ႈပႃႇရမီႇ ၸဝ်ႈဝေႇသၼ်ႇတရႃႇၼၼ်ႉၼႃႇ ႁဵတ်းႁႂ်ႈၽူၼ်တူၵ်း ႁဵတ်းၸိူင်ႉၼၼ်ၵေႃႈ ပဵၼ်ဢၼ်ထႅင်ႈဝႃႈ တေႁဵတ်းႁိုဝ်လႃႇ။ မၼ်းၼႂ်းမိူင်း ဢၼ်ႁွင်ႉဝႃႈ မိူင်းၶုၼ် တီႈၶုၼ်ဢိသၼ်ႇတရႃႇယူႇၼႆႉ ဝၢၼ်ႈမိူင်းၶဝ်ၼႆႉ ထိုင်ယႃႇတီႇဢုတု ၶၢဝ်းၽူၼ်ၵေႃႈၽူၼ် ၶၢဝ်းလႅတ်ႇၵေႃႈလႅတ်ႇ ၶၢဝ်းၵတ်းၵေႃႈၵတ်း ၼႆဝႃႈ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ ၵွပ်ႈပိူဝ်ႈၸဝ်ႈဢိသၼ်ႇတရႃႇၼႆႉ မီးၸၢင်ႉမင်ႇၵလႃႇ ပေႃးၵႂႃႇပၢင်းမႃးၼႆႉ ၸိုဝ်ႈၵႂႃႇဝၢၼ်ႈမိူင်းႁဝ်းၼႆႉ ၽူၼ်တေတူၵ်း ၼႆဝႃႈ။ ပဵၼ်ၼၼ်ၵေႃႈ ၶဝ်ဢွၼ်ၵႂႃႇပၢင်း ၵႂႃႇတီႈဝၢၼ်ႈၸုၼ်ႉမႃး ၸဝ်ႈဢိသၼ်ႇတရႃႇၵေႃႈ ၸုၼ်ႉၸၢင်ႉ ၵေႃႈလႄႈ ၵူၼ်းမိူင်းဢမ်ႇပေႃးၸႂ်ၼႃႇ။ ၸၢင်ႉၼႆႉ မၼ်းဢမ်ႇၸႂ်ႈပဵၼ်ၶွင်ၸဝ်ႈဝေႇသၼ်ႇတရႃႇလူးၼႆႉ၊ မၼ်းပဵၼ်ၶွင်ၵိုၵ်းဝၢၼ်ႈၵိုၵ်းမိူင်းႁဝ်းလူးၼႆႉ။ ၶႂ်ႈပၼ်သင်ၵေႃႈ ပၼ်တိၵ်းတိၵ်းၼႆႉ၊ ႁဵတ်းၵႂႃႇႁဵတ်းမႃးၼႆႉ ဝၢၼ်ႈမိူင်းႁဝ်းၵေႃႈ တေပၼ်ပိူၼ်ႈၼႃႇၼႆႉ။ ၶဝ်ၽွမ်ႉၵၼ်ပျႃးသၼ်ႇတႃႉ။ ပေႃးပဵၼ်ပိူၼ်ႈပျႃးသၼ်ႇတႃႉၼႆႉ ပိူၼ်ႈပျႃးမႃးတႄႇမိူဝ်ႈလႂ် ဢမ်ႇၸႂ်ႈမိူဝ်ႈလဵဝ်။ ၶဝ်ႈၵႂႃႇၼႂ်းမိူင်းၼႆႉၵေႃႈ ပေႃးဢမ်ႇၸၢင်ႈႁဵတ်းၸိူင်ႉၼႆ တေလႆႈလိုပ်ႈ ဝေႇသၼ်ႇတရႃႇၼႆႉ ဢွၵ်ႇဝၢၼ်ႈဢွၵ်ႇမိူင်း ၼႆဝႃႈ။ ၶိုဝ်းယူႇတီႈလႂ်တီႈလႂ် တႄႉ ဢၼ်လႂ်မၼ်းတေလူႇမူတ်းမူတ်းယဝ်ႉဢႃႈ တေဢမ်ႇလိူဝ်သင်ယဝ်ႉဢႃႈ တတ်းတႃလႆႈပၢႆႈတႄႉ။ ၵူၺ်းၵႃႈ မိူဝ်ႈတေပၢႆႈၼႆႉ တေမိူဝ်းၵေႃႉလဵဝ်ၼႆႉ လုၵ်ႈမေးၼႆႉ ဢဝ်ဝႆႉယူႇၸွမ်းပေႃႈ ပေႃႈမႄႈၶဝ်ဝႃႈၸိူင်ႉၼၼ်ၵေႃႈ မိူဝ်းလုၵ်ႈမိူဝ်းၵေႃႈ မိူဝ်းၵေႃႉလဵဝ်ၼႆႉ။ ၵမ်းၼႆႉၵေႃႈ မွၵ်ႇတီႈၼၢင်းမတ်ႉထိ ၼၢင်းမတ်ႉထိၵေႃႈ မၼ်းဢမ်ႇၸႂ်ႈၼႃႇ ပေႃးၸဝ်ႈပီႈႁဝ်းမိူဝ်းၵေႃႈ ၶႃႈၼွင်ႉၵေႃႈတေမိူဝ်း လုၵ်ႈၵေႃႈတေလႆႈမိူဝ်းၸွမ်းၵၼ်မူတ်းမူတ်းဢႃႈ။ ၶွင်မၼ်းပဵၼ် ပီႈၵေႃႈမိူၼ်ၼွင်ႉ ၼွင်ႉၵေႃႈမိူၼ်ပီႈဢႃႈ ဝႃႈၸိူင်ႉၼၼ်။ ၼႆႉၵေႃႈၼႆ ၸဝ်ႈဝေႇသၼ်ႇတရႃႇၼႆႉ ထၢမ်ၼၢင်းမတ်ႉထိၼႃႇ ဢုတ်ႉၸႃႇ ငိုၼ်းၶမ်းသူမီးၵႃႈႁိုဝ်ၼႃႇ သူတေၶႂ်ႈဢဝ်မိူဝ်းၸၢတ်ႈၼႃႈႁႃႉ ၶႂ်ႈလႆႈၸၢတ်ႈၼႆႉႁႃႉ ပေႃးဢဝ်မိူဝ်းၸၢတ်ႈၼႃႈ သမ်ႉတေလႆႈႁဵတ်းႁိုဝ်ၶႃႈလႃႇ ၸဝ်ႈပီႈၼႆႉ။ ပေႃးဝႃႈၼႂ်းၽိင်ႈထုင်း မိူင်းၵလႃးၼၼ်ႉ ပေႃးၵႂႃႇႁဵတ်းပႂ်ႉပိူၼ်ႈၵေႃႈယဝ်ႉ၊ ဝႃႈပဵၼ်သထေးၼႆႉ ဝႃႈပဵၼ်ၶုၼ်မိူင်းၼႆႉ ၸိူင်ႉၼႆ မီးဢုတ်ႉၸႃႇယတၼႃႇဢၼ်လႂ်ၼႆႉၵေႃႈ တေလႆႈၽၢၵ်ႇမႃးဝႃႈ မီးၵႃႈႁိုဝ်ၼႆၵေႃႈ ဢမ်ႇၸႂ်ႈဝႃႈ မႃးတူဝ်လၢႆလၢႆဝႃႈ။ မိူဝ်ႈပီတိုၵ်ႉမၼ်းၼၼ်ႉၼေႃႈ မတ်ႉငိုၼ်းပၼ်ငိုၼ်း ၶႃႈၼႆႉ ၶႃႈၼႆႉ ဢၼ်တီႈပေႃႈမႄႈ ဢၼ်ပၼ်ဢုတ်ႉၸႃႇၶွင်လုၵ်ႈ ၶွင်ၼၢင်းမႃးၼေႃႈ မီးၸိူင်ႉႁိုဝ် မီးၶႃႈၼႆႉ ၶႃႈၼႆႉ မိူဝ်ႈၽုၵ်ႈမႃးၼႆႉ ႁဝ်းတေလူႇ မဵဝ်းလႂ် ၸဵတ်း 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 ဝႃႈ မႃႉ ၵူၼ်းၸႂ်ႉယိင်း ၵူၼ်းၸႂ်ႉၸၢႆး ၸိူင်ႉၼႆ မီးယူႇၸဵတ်းၸဵတ်းဝႃႈ။ ၼႆႉ ပေႃးထိုင်ဝၼ်းၼၼ်ႉမႃးၵေႃႈ လႆႈလူႇ လူႇယဝ်ႉၵေႃႈ ဢွၵ်ႇၵႂႃႇတႄႉ ၵႂႃႇတီႈပႃႇႁိမဝုၼ်ႇတ။ ဢၼ်ၼႆႉ မၼ်းပဵၼ်လၢႆးၸဝ်ႈဝေႇသၼ်ႇတရႃႇ ဝႃႈတီႈၼၢင်းမတ်ႉထိ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ယႃႇပေႁၵ်ႉ ယႃႇပေသေလၢႆ ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ မၼ်းဢမ်ႇလီဢဝ်ဢၼ်လႂ်။ ပေႃးလွၵ်ႈၼင်ဢွၵ်ႇ မၼ်းဢမ်ႇလီတူၺ်းဢိတ်းဢႃႈ၊ မၼ်းတေမီးလီတူၺ်းလီသေလၢႆၼႆလႄႈလႃႈ ႁဝ်းတေၵႂႃႇႁၵ်ႉမၼ်းယၢင်ႇၼႆတေႉ။ ၵွပ်ႈပိူဝ်ႈႁဝ်းလူႇႁဝ်းၸူၼ်ႉၼႆၼႆႉၼႆႉ ထၢင်ႇဝႃႈမၼ်းတေယွမ်း မၼ်းဢမ်ႇယွမ်း မၼ်းၶႅၼ်းၼမ်ဢႃႈ။ မၼ်းႁၢႆဢွၵ်ႇတၢင်းလႂ်ဢႃႈ။ ဢၼ်ႁဝ်းၸူၼ်ႉၼႆႉ လူဝ်ႇၸူၼ်ႉၼႆႉ မၼ်းတေယွမ်းယူႇၼႆ။ ႁဝ်းၸူၼ်ႉၶႃၼႆႉ ၶႃတေယွမ်းၵႂႃႇယူႇ တေယွမ်းၵႂႃႇယူႇ တေလဵၵ်ႉၵႂႃႇယူႇၼႆ။ ႁဝ်းၸူၼ်ႉႁူဝ်လႄႈ ႁူဝ်ႁဝ်းတေလဵၵ်ႉၵႂႃႇ ႁူဝ်ႁဝ်းတေမီးယူႇ ဢမ်ႇၸႂ်ႈ။ ႁဝ်းၸူၼ်ႉလႆႈၼမ်ၵိုင်ႇၵေႃႈ မၼ်းတိုၼ်းမီးမိူၼ်ၵဝ်ႇတိၵ်းတိၵ်းဢႃႈ။ မၼ်းႁၢႆပႆလႆႈၼႃႇ။ ဝူၼ်ႉတူၺ်းလႄႈ ႁဝ်းႁဵတ်းၵၢၼ်တြႃးမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းၸူၼ်ႉႁိုဝ် ၽၵ်းႁိုဝ် ၽိုၵ်းႁိုဝ် ၸူၼ်ႉၶႃ ၸူၼ်ႉမိုဝ်း ၸူၼ်ႉတူဝ် ၸူၼ်ႉႁူဝ် ၸူၼ်ႉၸႂ်ၼႆႉ မၼ်းယွမ်းၼေႃႈ မိူၼ်ၵဝ်ႇတိၵ်းတိၵ်းၼႃႇ။ မၼ်းယွမ်း မၼ်းၵႃႈၼႆႉ မၼ်းသမ်ႉၵႂႃႇၵဵပ်းဝႆႉပၼ်ႁဝ်းထႅင်ႈဢၼ်ၼၼ်ႉ။ မၼ်းၵေႃႈႁွမ်ၸူးဝႆႉပၼ်ႁဝ်းထႅင်ႈ ၸၢတ်ႈၼႆႉဢမ်ႇႁၼ်ၵေႃႈ ၸၢတ်ႈၼႃႈမႃး ႁဝ်းတေထူပ်းတေႁၼ်။ ၸွင်ႇမၼ်းသုမ်းၵေႃႈဢမ်ႇၸႂ်ႈ။ ၵူၺ်းၵႃႈ တီႈဢၼ်ႁတ်းၸူၼ်ႉၼႆႉ ၵုမ်ႇၵႃႈဝႃႈ ပဵၼ်ၶႃၵဝ် မိုဝ်းၵဝ် တူဝ်ၵဝ် ႁူဝ်ၵဝ် တိၵ်းတိၵ်း ပဵၼ်ၶွင်ၵဝ် တိၵ်းတိၵ်းၼႆ။ ထိုင်တီႈယဝ်ႉမႃးၼႆႉ ၸွင်ႇမၼ်းသမ်ႉလိူဝ်မႃး မၼ်းၵေႃႈဢမ်ႇလိူဝ်ၼင်ႇၵဝ်ႇ ၵေႃႈမီးမိူၼ်ၵဝ်ႇဝႆႉ။ မီးႁူဝ်မိူၼ်ၵဝ်ႇ မီးၶႃမိူၼ်ၵဝ်ႇ မီးမိုဝ်းမိူၼ်ၵဝ်ႇဝႆႉ မၼ်းၵေႃႈဢမ်ႇယွမ်း။ ထၢင်ႇဝႃႈ ဢမ်ႇၸူၼ်ႉၼႆ မၼ်းတေလိူဝ်မႃး ဢမ်ႇၸႂ်ႈ။ ဢမ်ႇၸူၼ်ႉၼႆ မၼ်းတေလိူဝ်မႃး ထႅင်ႈၵေႃႉသွင်ၵေႃႉသၢမ်ၵေႃႉၼႆ ဢမ်ႇၸႂ်ႈ။ ပေႃးဢမ်ႇၸူၼ်ႉၼႆ ဢၼ်ၸႃႉၼႆ မၼ်းတေႁၢင်ႈလီမႃးၼႆသင်၊ ဢၼ်ယွမ်ၼႆ မၼ်းတေပီးမႃးၼႆသင်၊ ဢၼ်ၵႄႇၼႆ မၼ်းတေၼုမ်ႇမႃးၼႆသင် ဢမ်ႇၸႂ်ႈ။ ဢၼ်ပဵၼ်ယေႃးၵႃႇလႄႈ ယေႃးၵႃႇမၼ်းတေႁၢႆၼႆသင် ဢမ်ႇၸႂ်ႈ၊ ၵေႃႈမိူၼ်ၵဝ်ႇဝႆႉၼၼ်ႉၵေႃႈ။ ၵူၺ်းၵႃႈ တၢင်းၼႃႈလႆႈႁူႉဝႃႈ မၼ်းတိုၼ်းယွမ်းမၼ်းၼႃႇ၊ မၼ်းတိုၼ်းတေဢမ်ႇမီး၊ ၵွပ်ႈပိူဝ်ႈမၼ်းပၼ် မၼ်းၸူႉၼႃႇလူး၊ မၼ်းၵေႃႈဢမ်ႇၸၢင်ႈဢဝ်လႆႈ ၵႂႃႇတုင်းၵဵပ်းသိမ်းဝႆႉဢဝ်။ ၼႆႉ ၵွပ်ႈပိူဝ်ႈၼၼ်မႃးၼႆႉ ၽွၼ်းၸႃႉမၼ်းပဵၼ်ၸိူင်ႉႁိုဝ်လႃႇ၊ ပဵၼ်ၼၼ်ႉယဝ်ႉ ပဵၼ်ၼႆႉယဝ်ႉ လူဝ်ႇယႃၼႆႉ လူဝ်ႇယႃၼၼ်ႉ ၶႅၼ်းသုၵ်ႉသၵ်ႉထႅင်ႈ။ ပေႃးမၼ်းႁတ်းၸုၼ်ႉဝႆႉ တႃႇမၼ်းတေပဵၼ်ၼမ်ၵေႃႈပဵၼ်ၵႄႇ တႃႇမၼ်းတေပဵၼ်ၵႄႇၵေႃႈႁၢႆလၢႆ။ မၢင်ပွၵ်ႈ တႃႇတေၵႂႃႇယႃတႄႉတႄႉၼႆၵေႃႈ ဢဝ်တလၢႆးယႃၵႂႃႇၼႆၵေႃႈ ႁၢႆၵႂႃႇ။ မေႃမီးယၢင်ႇပဵၼ်ယႃ ႁူႉတၼ်းမၼ်းမႃးၼႆႉ ပေႃးႁဝ်းယိူၼ်ႉလႆႈၼႆႉ ၽွၼ်းလီမၼ်းၼႆႉ ႁႃတီႈဝႃႈမၼ်းမီး မၼ်းၼမ်ၼႃႇ။ ပေႃးႁဝ်းဢမ်ႇယိူၼ်ႉလႆႈၼႆႉ ၵွပ်ႈပိူဝ်ႈဝႃႈ မၼ်းပေႃးဢမ်ႇယိူၼ်ႉလႆႈၼႃႇ မိူၼ်ၼင်ႇတြႃးၼႆႉ ၵေႃႈၵႃႈလႆႈၼင်ႈပူၼ်ႉမိုဝ်ႉပူၼ်ႉဝၼ်းၵႂႃႇ ၸိူင်ႉၼၼ်ၵူၺ်းလူး ဢမ်ႇႁူႉၼႃႇ တီႈပဵၼ်မၼ်းပဵၼ်သင် ၽွၼ်းလီပဵၼ်ႁိုဝ် ဢမ်ႇႁူႉလူး။ တြႃးၼႆႉ မၼ်းလိုၵ်ႉလမ်ႇၵႃႈႁိုဝ် မၼ်းပဵၼ်ယႃႈ ယႃတီႈမဵဝ်းဢမ်ႇတၢႆၼႃႇ။ မၼ်းမီးၵႃႈမီးၶၼ် ၶိုင်ႁဝ်းသမ်ႉဢမ်ႇႁူႉဝႃႈ မၼ်းမီးၵႃႈမီးၶၼ်ၼႆႉ ၵေႃႈၵႃႈလႆႈယူႇပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉဝူင်ႈပူၼ်ႉလိူၼ်ၵႂႃႇ ပိူၼ်ႈယူႇ ပိူၼ်ႈႁဵတ်း လႆႈႁဵတ်းၸွမ်းပိူၼ်ႈ ၸၢင်ႈႁဵတ်းၸိူင်ႉႁိုဝ်။ မၼ်းပဵၼ်ၸိူင်ႉၼၼ်ၵူၺ်းၼႃႇ။ မၼ်းၵေႃႈတေဢမ်ႇပေႃးလႆႈဢၵျူဝ်းၵႃႈႁိုဝ်ၼၼ်ႉၼႃႇ။ လႆႈတႄႉလႆႈယူႇ ၵူၺ်းၵႃႈ မၼ်းလႆႈတႄႉတႄႉ ၵွပ်ႈပိူဝ်ႈႁဵတ်းယူႇ ဢမ်ႇႁူႉ သမ်ႉႁဵတ်းယူႇတိၵ်းတိၵ်းၼႃႇ မၼ်းလႆႈဢၵျူဝ်းၼၼ်ႉၵႃႈ။ ဢၼ်ႁဝ်းႁဵတ်းယူႇၼႆႉ ပေႃးႁူႉၼႆႉ မၼ်းတေလႆႈဢၵျူဝ်းၼၼ်ႉၼႃႇ။ ဢေႃႈ ပေႃးႁဝ်းၸုၼ်ႉတႄႉၼႆႉၵေႃႈ ပေႃးပူၼ်ႉၵႂႃႇလႆႈတႄႉလူး၊ ပေႃးယိူၼ်ႉလႆႈတႄႉၵေႃႈ သမ်ႉပူၼ်ႉၵႂႃႇလႆႈတႄႉ မၼ်းပဵၼ်သင်ၼင်ႇၵဝ်ႇလူးၼႆ။ မိူၼ်ၼင်ႇၵႃႈၼႆႉ မၼ်းၶၢၼ်ဢူၵ်းၶၢၼ်ၸႂ် ႁဝ်းလႆႈႁဵတ်းဝႆႉတၢင်းလင်ၼၼ်ႉၼႃႇ။ ဢၵျွင်းႁဝ်းလႆႈႁဵတ်းဝႆႉ ပေႃးတေႁဵတ်းမႃးၼေႃႈ ႁဝ်းတေႁဵတ်းလွင်ႈတၢင်းလီ မီးဢၼ်ယႃႉႁဝ်းတီႈတႄႉ ဢၵုသူဝ်ႇႁဝ်းမႃးႁပ်ႉတပ်ႉဝႆႉ ႁၢမ်ႈႁႄႉႁဝ်းဝႆႉ ဢမ်ႇႁႂ်ႈႁဝ်းႁဵတ်း ၵိုတ်းလႄႈ ပေႃးၵႂႃႇလႄႈၼႆႉ ဢပျၢတ်ႈတၢင်းၽိတ်း တီႈႁဝ်းလႆႈႁဵတ်းဝႆႉတၢင်းလင်ၼႆႉ မႃးႁႄႉႁဝ်းဝႆႉၼႃႇ။ ပိူဝ်ႈဝႃႈ ပေႃးႁဝ်းယိူၼ်ႉလႆႈၵႂႃႇ မၼ်းပဵၼ်ၸိူင်ႉၸဵပ်းႁိုဝ် ၶၢၼ်ၸႂ်ႁိုဝ် ပႆထိုင်ၶိင်ႇထိုင်ၶၢဝ်းထိုင်ယၢမ်းမႃးၼႆႉၵေႃႈ တေဢမ်ႇဢဵၼ်းဢၢၼ်းၼိုင် ပိုၼ်ႉတူင်ႉၶၢႆႉသင်ၼႆႉ ႁႄႉၵႂႃႇလႆႈတႄႉ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပၢႆးယူႇလီႁဝ်းၵေႃႈလီမႃး တၢင်းယိူၼ်ႉႁဝ်းၵေႃႈၼမ်မႃး၊ ဢၼ်မေႃပွႆႇ မေႃၽႃႈ မေႃဝၢင်းၵေႃႈၼမ်မႃး။ ႁဝ်းႁဵတ်းသင်ဝႃႈ ႁဝ်းမီးပိင်ႇၺႃႇမႃး၊ တၢၼ်ႇတေသဵင်ႈၼမ်ၵေႃႈသဵင်ႈၵႄႇလႆႈ၊ တၢၼ်ႇတေသဵင်ႈၵႄႇၵေႃႈ တၢၼ်ႇတေပဵၼ်ၼမ်ၵေႃႈပဵၼ်ၵႄႇ၊ တၢၼ်ႇတေပဵၼ်ၵႄႇၵေႃႈႁၢႆလၢႆပႅတ်ႈ၊ တၢၼ်ႇတေပဵၼ်ၵေႃႈသမ်ႉပဵၼ်ပႅတ်ႈလႄႈၼႆႉ။ ၵၢၼ်တြႃးၼႆႉ မၼ်းမီးဢၵျူဝ်းၽွၼ်းလီ လၢႆၸိူဝ်ႉလၢႆလွင်ႈလၢႆပိူင်။ ၵူၺ်းၵႃႈ ၼမ်လွင်ႈလိူဝ်ပိူၼ်ႈၼၼ်ႉ တႃႇတေၵွႆပႅတ်ႈ ၵိလေႇသႃႇ တီႈဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ၼႆႉ ၼမ်လွင်ႈလိူဝ်ပိူၼ်ႈမူတ်း။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်ဢၼ်ယွႆႈယႅမ်ႉမၼ်းၼႆႉ မၼ်းပဵၼ်ပရိဝၢၼ်းမၼ်း မၼ်းပဵၼ်ႁိမ်းႁွမ်းၸမ် ပဵၼ်ၶိူင်ႈၸႂ်ႉတိုဝ်းၵမ်မၼ်းၵႄႈ မၼ်းဢမ်ႇၸႂ်ႈပဵၼ်လွၼ်ႉမၼ်းတႄႉတႄႉ။ တေလႆႈႁပ်ႉၵူဝ်ယူႇဢႃႈ လႆႈႁပ်ႉၵူဝ်ယူႇ ၵူၺ်းၵႃႈ မၼ်းပဵၼ်လွၼ်ႉပဵၼ်ၵႅၼ်ႇမၼ်းတႄႉတႄႉ။ ဢၼ်ပဵၼ်လွၼ်ႉပဵၼ်ၵႅၼ်ႇမၼ်းၼၼ်ႉ ၶိုဝ်းႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ႁဝ်းႁတ်းၸုၼ်ႉၶၼ်ႇထႃႇ မၼ်းပဵၼ်မႃးသင်မႃးၵေႃႈယဝ်ႉဢႃႈ။ ၶိုဝ်းႁဝ်းႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ယႃႇပေၵူဝ်။ ၶႂ်ႈၸဵပ်းၵေႃႈၸဵပ်း တုၵ်ႉၶၵေႃႈတုၵ်ႉၶ မၼ်းၽုတ်းပေႃႇမႃးၵမ်းလႂ်ၵေႃႈ ၶိုဝ်းႁဝ်းဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေလီၵႂႃႇ။ ၸင်ႇဝႃႈ ထမ်းမီးႁၼ် ႁၼ်ၸဵပ်း၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းမီးႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယႃႈ ၸိမ်းယၢပ်ႇ ပဵၼ်လု ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉ မၼ်းၵေႃႈမီးၵႃႈၼႆႉ။ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ။ ႁဵတ်းသင်သမ်ႉဝႃႈ ႁၼ်သုၶလႃႇၼႆ ပေႃးႁၼ်သုၶၵေႃႈ မၼ်းၶႂ်ႈႁၼ်ယဝ်ႉ တုၵ်ႉၶၼၼ်ႉ မၼ်းၵေႃႈထၢင်ႇပဵၼ်သုၶတိၵ်းတိၵ်း မၼ်းယူႇၵူႈဝၼ်းဝၼ်းၼႆႉ မၼ်းထၢင်ႇဝႃႈပဵၼ်ဢၼ်မူၼ်ႈပျေႃႇ။ ၵူၼ်းႁဝ်းပေႃးႁၼ်သုၶၼႆႉ မၼ်းၶႂ်ႈမႃးႁဵတ်းယဝ်ႉဝႃႈတြႃး ၶွင်ႁဵတ်းတြႃးၼႆႉ မၼ်းဢမ်ႇၸႂ်ႈ သုၶလူင်း ပဵၼ်တုၵ်ႉၶၼႃႇ။ ႁဵတ်းႁႂ်ႈတုၵ်ႉၶမၼ်းသုတ်း ႁဵတ်းႁႂ်ႈၸဵပ်းမၼ်းသုတ်း ႁဵတ်းႁႂ်ႈဢတ်ႉတမၼ်းသုတ်းၼႃႇ။ ပေႃးမၼ်းသုတ်းမႃးမိူဝ်ႈလႂ်ယဝ်ႉၼႆ ၽွၼ်းဢၵျူဝ်းသုၶၼႆႉ မၼ်းၸင်ႇတေၵိူတ်ႇ မၼ်းၸင်ႇတေႁူႉဢရသႃႇမၼ်းတၢင်းလင်ဢႃႈ။ ယင်းပႆႇထိုင် ယင်းပႆႇႁူႉၸၵ်းတုၵ်ႉၶတိူဝ်ႉၼႆ ပေႃးၶႂ်ႈသုၶၼႆ တႄႉၵေႃႈ မၼ်းတေၶႂ်ႈႁဵတ်းဢဝ်လႃႈ။ ၶွင်မၼ်းၼင် မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ၼေႃႈ မၼ်းတုၵ်ႉၶၼႆႉ။ ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼႆႉ လႄႈ ပွင်ႇဝႃႈ တင်းမူတ်းတင်းသဵင်ႈ တီႈမၼ်းပဵၼ်ယူႇ တီႈမၼ်းတိတ်းၸပ်းၵပ်းဝႆႉယူႇ တီႈယုမ်ႇၵႂႃႇ တိတ်းၸပ်းၵပ်းမၼ်းယူႇၼႆႉ မၼ်းပဵၼ်တုၵ်ႉၶသေႇသေႇၼႆ ၶႂ်ႈဝႃႈၸိူင်ႉၼၼ်။ ယႃႇပေသေၶိင်ႇသေၶၢဝ်းသေယၢမ်းၼႆႉ ဢဝ်မႃးဝူၼ်ႉမႃးႁဵတ်း ဢဝ်မႃးတိုဝ်းမႃးလၢတ်ႈမႃးၸႃ ဢဝ်မႃးထွမ်ႇမႃးယိၼ်းသင်ယဝ်ႉ ဢမ်ႇမီးဢၵျူဝ်းသင်ၼႆ ၶႂ်ႈဝႃႈၸိူင်ႉၼၼ်ၼႃႇ။ ဢၼ်ဝႃႈႁၼ်တုၵ်ႉၶၼၼ်ႉ မၼ်းတေဢဝ်ဢၼ်လႂ် ဝၵ်ႉဢၼ်လႂ် တၢဝ်းဢၼ်လႂ် ပိုင်ႈဢိင်ဢၼ်လႂ် မီးဢၼ်လႂ်ၽွင်ႈ တီႈဝႃႈမၼ်းပဵၼ်ပျေႃႇမူၼ်ႈသိူဝ်းၼႆႉ မၼ်းပဵၼ်တုၵ်ႉၶမူတ်းမူတ်းၵႃႈၼၼ်ႉၼႆႉ ၶႂ်ႈဝႃႈၸိူင်ႉၼႆ။ ပေႃးၸိူင်ႉၼၼ်ၼႆႉ မၼ်းၸင်ႇတေၵိုတ်းလွင်ႈတၢင်းၶႂ်ႈယၢၵ်ႇမၼ်းပႅတ်ႈ ပေႃးမၼ်းႁၼ်တုၵ်ႉၶၵေႃႈ ပေႃးမၼ်းႁၼ်တုၵ်ႉၶၼႆႉ မၼ်းၵိုတ်းၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ မီးတိၵ်းတိၵ်းဢႃႈ။ ၸင်ႇဝႃႈမၼ်းမႃးယဝ်ႉတီႈဝႃႈ ဢၼ်ႁၼ်တုၵ်ႉၶ ဝူၼ်ႉသင် ႁႃသင် ထွမ်ႇသင် တိတ်းၸပ်းၵပ်းသင်ၵေႃႈ ပေႃးမႃးဝူၼ်ႉငဝ်ႈတေႃႇထိုင်ပၢႆၵေႃႈ မၼ်းၵေႃႈမီးတုၵ်ႉၶၼၼ်ႉၼႃႇ။ မၼ်းလိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ၶႃႈ။ ၸင်ႇဝႃႈ ပေႃးမႃးႁူႉၸူးသေသင်ၵေႃႈ မၼ်းၵေႃႈပဵၼ်တုၵ်ႉၶဝႆႉ ႁၼ်တုၵ်ႉၶၼၼ်ႉၼႃႇ။ ၵူၺ်းၵႃႈ မၼ်းႁၼ်တၢၼ်ႇၼၼ်ႉသေတႃႉၼႆၵေႃႈ ဢေႃႈ ဢမ်ႇဢုပ်ႉပိူင်ႇလႆႈလူး မၼ်းၸၢင်ႈႁဵတ်းႁိုဝ်လႃႇ။ မီးသုၶဝႆႉလႄႈ ယႃႇပေမီးတုၵ်ႉၶၵေႃႈ ဢမ်ႇဝႃႈလႆႈ။ ၸင်ႇဝႃႈ မၼ်းပဵၼ်ဢၼတ်ႉတမၼ်းၼႃႇ။ ပေႃးပွင်ႇသႅင်လႅင်းၸႂ်သွင်ၶေႃႈၼႆႉၵေႃႈ မၼ်းၵေႃႈပဵၼ်တြႃးလီၼႃႇ။ ဢၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ သွင်တူဝ်ၼႆႉၵေႃႈ ပဵၼ်ၵၢၼ်ယဝ်ႉ။ ၵွပ်ႈပိူဝ်ႈမၼ်းယွမ်းႁပ်ႉဝႃႈ မၼ်းပဵၼ်တုၵ်ႉၶလႄႈ သင်ႇသရႃႇၼၼ်ႉ မၼ်းၸင်ႇတေယၢဝ်းၼၼ်ႉၼႃႇ၊ မီးမိူဝ်ႈယဝ်ႉမိူဝ်ႈသုတ်းၼၼ်ႉၼႃႇ။ တိုၵ်ႉႁၼ်ၽိတ်းယူႇတိၵ်းတိၵ်းၼၼ်ႉၼႃႇ၊ ႁၼ်ဝႃႈပဵၼ်ၵဝ် မီးၵဝ်တိၵ်းတိၵ်းၼၼ်ႉၼႃႇ။ ၵဝ်ပျေႃႇ ၵဝ်မူၼ်ႈ ၵဝ်သိူဝ်း ၵဝ်ႁႃလႄႈ ဢၼ်ပျေႃႇမူၼ်ႈသိူဝ်းၼႆႉ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈယင်းတိုၵ်ႉႁၼ်ဝႃႈ ဢၼ်ပျေႃႇဢၼ်မူၼ်ႈသိူဝ်းယူႇ ႁၼ်ပဵၼ်သုၶယူႇတိၵ်းတိၵ်းၼႃႇ ယင်းပႆႇႁဵတ်းၵၢၼ်မၼ်းၵေႃႈ ၶႂ်ႈလႆႈဢဝ်ၼႃႇ။ တီႈတႄႉ ဢၼ်ပျေႃႇၼႆႉ မၼ်းမိူၼ်ၼင်ႇ ၼမ်ႉၽိုင်ႈသႂ်ႇယႃႈဝိူဝ်ႇဢႃႈ။ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ၸင်ႇဝႃႈ ပေႃးမၼ်းႁၼ်တုၵ်ႉၶယဝ်ႉၼႆၵေႃႈ ဢမ်ႇၸၢင်ႈဢဝ်ဢၼ်လႂ်မႃးဝူၼ်ႉယဝ်ႉ၊ ဢမ်ႇၸၢင်ႈဢဝ်ဢၼ်လႂ်မႃးသေၶိင်ႇသေၶၢဝ်းသေယၢမ်း။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ၶႃႈ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတၼႆႉ မၼ်းသမ်ႉမႃးၶဝ်ႈလွၵ်းဢၼ်ၼႆႉၶိုၼ်း။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း။ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ မၼ်းၽုတ်းၵႂႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းၵႂႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းၵႂႃႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈ ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ်ၵူၺ်း။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ဝူၼ်ႉႁၼ်ႁိုင် ၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။